လႄႈတင်းသဵင်ႈ လႄႈ ဢူၺ်းၵေႃႉဢူၺ်းသဵင်ႈၶဝ်တင်းသဵင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၵၢၼ်ငၢၼ်းၼမ်လႄႈ ဢမ်ႇပေႃးလႆႈဢဝ်ဝီႇတီႇဢူဝ်ႇၶိုၼ်ႈမႃးၵေႃႈ ႁိုင်ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈႁဝ်းတေမီး လၢႆးပိၼ်ႇၾွၼ်ႉၶွမ်းၼႆႉၶႃႈၼေႃႈ။ ပဵၼ်ဢၢႆႇၶွၼ်ႇၼႆႉၶႃႈၼေႃႈ တီႈၼႆႈၶႃႈၼႃႇ ၼႆႉၶႃႈ။ ပေႃးဝႃႈႁဝ်းၶႃႈဢမ်ႇသႂ်ႇၾွၼ်ႉမၼ်းထုၵ်ႇၼႆ တီႈဢၼ်ႁဝ်းၶႃႈတႅမ်ႈၸိုဝ်ႈပဵၼ်လိၵ်ႈတႆး ၼႂ်းဢၼ်ၼႆႉၶႃႈၼႃႇ ပဵၼ်ၼႂ်း တႅတ်ႉသ်ထွပ်ႉၶွင်ႁဝ်းၶႃႈၼၼ်ႉၶႃႈၼႃႇ မၼ်းတေပဵၼ်ၽႃႇသႃႇတီႈဢၢၼ်ႇဢမ်ႇဢွၵ်ႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၶႃႈ ဢၼ်ၼႆႉၶႃႈ မၼ်းတေဢၢၼ်ႇဢမ်ႇဢွၵ်ႇၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇၵႂႃႇပိၼ်ႇၾွၼ်ႉမၼ်းၼႆၶႃႈၼႃႇ ပေႃးႁဝ်းၶႃႈဢၢၼ်ႇဢမ်ႇဢွၵ်ႇၼႆ ႁဝ်းၶႃႈၵေႃႈတေမီးလၢႆးၵႄႈၶႆၵႂႃႇပိၼ်ႇ ၵႂႃႇလၢႆႈၾွၼ်ႉမၼ်းတီႈၼႂ်းၵၢၼ်တင်ႈမၼ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းႁဝ်းၶႃႈၵေႃႈ တေလႆႈၵႂႃႇတီႈဢၼ်ၼႆႉၶႃႈၼေႃႈ ၼဵၵ်းၶႂႃၶႃႈၼေႃႈ။ ဢၼ်ၼႆႉၶႃႈၼႃႇ တဵၵ်းၶႂႃၶႃႈ ရၢႆႉၶလိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ပႃႇသၼလၢႆႉၼႆႉၶႃႈၼေႃႈ တၢင်းတႂ်ႈသုတ်းသုတ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈၶဝ်ႈမႃးတီႈၼႆႈၼႆ ႁဝ်းၶႃႈၵေႃႈတေလႆႈၶဝ်ႈမႃးတီႈၼႆႈၶႃႈၼေႃႈ။ ဢၼ်ၼႆႉ ဝိၼ်းတူဝ်းၶႃႇလႃႇၼႆႉၶႃႈၼႃႇ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈတေလႆႈၶဝ်ႈၵႂႃႇတီႈ ဝိၼ်းတူဝ်းၶႃႇလႃႇၼႆႉၶႃႈၼႃႇ။ ဢေႃႈၶႃႈ ပေႃးဝႃႈၶဝ်ႈမႃးတီႈ ဝိၼ်းတူဝ်းၶႃႇလႃႇယဝ်ႉ ပေႃးၼႆၸိုင် ဝိၼ်းတူဝ်းၶႃႇလႃႇၼႆႉ မၼ်း ဢၼ်တၢင်းၼိူဝ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈပဵၼ်ၵႂႃႇလိူၵ်ႈသီၸိူဝ်းၼႆႉၶႃႈၼႃႇ မၼ်းတေပဵၼ်သီပိုၼ်ႉလင်ၶွင်ၶွမ်းႁဝ်းၶႃႈၼၼ်ႉၶႃႈၼႃႇ ပဵၼ်တႅတ်ႉသ်ထွပ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၶႂ်ႈလိူၵ်ႈတႅတ်ႉသ်ထွပ်ႉႁဝ်းၶႃႈပဵၼ်သီၸိူင်ႉႁိုဝ်ၼႆၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၶႃႈႁဝ်းတေလၢတ်ႈၼႄၼႆႉ ဢမ်ႇၸႂ်ႈတီႈၵႂႃႇပိၼ်ႇသီတႅတ်ႉသ်ထွပ်ႉ ပိုၼ်ႉလင်ၼႃႈၸေႃးၶွမ်းႁဝ်းၶႃႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈႁဝ်းတေၵႂႃႇလၢႆႈ ၾွၼ်ႉတူဝ်ၼင်သိုဝ် တူဝ်လိၵ်ႈ တီႈဢၼ်ပဵၼ်ဢၢႆႇၶွၼ်ႇ ၸိုဝ်ႈၽဵင်း ၸိုဝ်ႈၾူဝ်ႇတႃႇၶွင်ႁဝ်း ဢၼ်ပဵၼ်လိၵ်ႈတႆးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈမႃးတီႈ ဢႅတ်ႉဝႅၼ်ႉ ဢႅပ်ႉပီႇရႅၼ်ႉ သႅတ်ႉတိင်ႇ ၼႆၶႃႈၼေႃႈ တီႈၼႆႈၶႃႈၼႃႇ။ ႁဝ်းၶႃႈၶဝ်ႈမႃးတီႈၼႆႈၶႃႈၼႃႇ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ဢၼ်ၼႆႉပဵၼ် တႅတ်ႉသ်ထွပ်ႉဝႆႉၼႆၶႃႈၼေႃႈ။ တႅတ်ႉသ်ထွပ်ႉၼႆၶႃႈၼႃႇ သင်ၸိူဝ်ႉဝႃႈ ႁဝ်းၶႃႈၵေႃႈပိၼ်ႇ ဢၼ်ၼႆႉ လိူၵ်ႈသီလႆႈၼႆၶႃႈၼေႃႈ။ ႁဝ်းၶႃႈၶႂ်ႈႁႂ်ႈ တႅတ်ႉသ်ထွပ်ႉၶွင်ႁဝ်းၶႃႈၼၼ်ႉ ပဵၼ်သီလိူင် သီလႅင် သီၶၢဝ် ၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ မိူဝ်ႈလဵဝ်ၶႃႈႁဝ်းၼႆႉ ဢမ်ႇၸႂ်ႈဝႃႈတေၵႂႃႇပိၼ်ႇသီ တႅတ်ႉသ်ထွပ်ႉၼႆၶႃႈၼေႃႈ။ ၶႃႈႁဝ်းတေပိၼ်ႇၸိုဝ်ႈဢၢႆႇၶွၼ်ႇ တီႈပဵၼ်တူဝ်ၼင်သိုဝ် ၾူဝ်ႇတႃႇၶွင်ႁဝ်းၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႃႈ ႁဝ်းၶႃႈၵေႃႈမႃးတီႈ တႅတ်ႉသ်ထွပ်ႉၼႆႉၶႃႈၼႃႇ ဢၼ်ပဵၼ်ၸဵင်တၢင်းၼႆႉၶႃႈၼေႃႈ။ ႁဝ်းၶႃႈတဵၵ်းလူင်းမႃးတီႈၼႆႈၶႃႈၼႃႇ ယဝ်ႉၵေႃႈမႃးလိူၵ်ႈတီႈဝႃႈ ဢၢႆႇၶွၼ်ႇ တီႈၼႆႈၶႃႈၼေႃႈ ဢၢႆႇၶွၼ်ႇၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တီႈၼႆႈၵေႃႈ တေၶိုၼ်ႈမႃး ၾွၼ်ႉမၼ်း ႁႂ်ႈႁဝ်းၶႃႈလိူၵ်ႈၾွၼ်ႉမၼ်းလႆႈၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ႁဝ်းၶႃႈၵေႃႈ တေလႆႈလိူၵ်ႈၾွၼ်ႉမၼ်းတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ဢၢႆႇၶွၼ်ႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေလႆႈပၼ်ႁဝ်းၶႃႈလိူၵ်ႈၾွၼ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်း ပီႈၼွင်ႉၶဝ်သႂ်ႇလိၵ်ႈတႆးပၢင်လူင် ၸေႃႇၵျီႇ ဢၼ်လႂ်ၵေႃႈ ပီႈၼွင်ႉၶဝ်ၵေႃႈ လိူၵ်ႈၾွၼ်ႉမၼ်းလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်း ပေႃးတွင်းၽိတ်းတႄႉ ဢၢပ်ႈတေပဵၼ်ဢဝ် ၸေႃႇၵျီႇ တႅမ်ႈဝႆႉၼႆၶႃႈၼေႃႈ။ ၵႂႃႇလူတ်ႇမႃးၶႃႈၼႃႇ ပဵၼ်ၽဵင်းတီႈဢၼ်ၼႂ်း ယူႇထုပ်ႉ ၸိူဝ်းၼၼ်ႉၼႆၶႃႈၼေႃႈ။ ၶႃႈႁဝ်းၵေႃႈ တေၸၢမ်းတူၺ်းပဵၼ် ၸေႃႇၵျီႇတႆးၼႆႉၼႆၶႃႈၼေႃႈ။ ဢေႃႈၶႃႈ ပိုပ်ႉ ယဝ်ႉၵေႃႈ ၸိူဝ်းၼႆႉတေပဵၼ် ၾွၼ်ႉသၢႆႉမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ တွၼ်ႈတႃႇၵူၼ်းထဝ်ႈၵူၼ်းၵႄႇႁဝ်း ၵႂႃႇတင်ႈပၼ်ပိူၼ်ႈၼႆ ႁဝ်းၶႃႈတေလႆႈ သႂ်ႇသၢႆႉမၼ်း ႁႂ်ႈမၼ်းယႂ်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၾွၼ်ႉတူဝ်ၼင်သိုဝ် ႁႂ်ႈယႂ်ႇယႂ်ႇဢိတ်းၼိုင်ႈၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်လဵၵ်ႈ 9 ၼႆၶႃႈၼေႃႈ။ ၶႂ်ႈသႂ်ႇပဵၼ် 20 30 ၵေႃႈ ပေႃးသႂ်ႇလႆႈၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ သၢႆႉၶွင် ၾူဝ်ႇတႃႇ ဢၢႆႇၶွၼ်ႇမၼ်းၼၼ်ႉၶႃႈၼႃႇ ၼင်ႇႁိုဝ်ပေႃးတေႁၼ်ၸႅင်ႈလႅင်းၼၼ်ႉ ၶႂ်ႈသႂ်ႇသၢႆႉမၼ်းယႂ်ႇၵႃႈႁိုဝ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၶႃႈ 33 34 35 ၼႆၶႃႈ ဢၼ်ၼၼ်ႉၵေႃႈလူတ်းလူင်းတီႈၼႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ သႂ်ႇသီ ၾူဝ်ႇတႃႇၶွင်ႁဝ်းၶႃႈၼၼ်ႉလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈပဵၼ်သီတူဝ်ၼင်သိုဝ်ၼႆၶႃႈၼေႃႈ။ ဢၼ်ၼႆႉၾွၼ်ႉၼႆႉ ႁဝ်းၶႃႈလိူၵ်ႈၾွၼ်ႉ ယဝ်ႉၵေႃႈ ဢၼ်ၼႆႉတၢင်းယႂ်ႇတၢင်းလဵၵ်ႉမၼ်းၼႆၶႃႈ။ ယဝ်ႉၵေႃႈမႃးထႅင်ႈ ဢၼ်ၼႆႉတေပဵၼ်ၵႃႇလႃႇၼႆၶႃႈၼေႃႈ ပဵၼ်သီၶွင်တူဝ်လိၵ်ႈတီႈဢၼ်ႁဝ်းၶႃႈၵႂႃႇသႂ်ႇတႅမ်ႈဝႆႉၼၼ်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေႁဵတ်းႁႂ်ႈတူဝ်လိၵ်ႈ ပူဝ်းၼႆၶႃႈၼေႃႈ တေလမ်လမ်ဢိတ်းၼိုင်ႈၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေၸွင်ႇၸွင်ႇဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပေႃးလိူၵ်ႈယဝ်ႉ တူဝ်လီငၢမ်းၼႆၵေႃႈ ႁဝ်းၶႃႈၵေႃႈ တဵၵ်းတီႈ ဢႅပ်ႉပလၢႆး တီႈၼႆႈၶႃႈၼႃႇ ပိုပ်ႉ ယဝ်ႉၵေႃႈ ဢၼ်ၼႆႉၵေႃႈ တေၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ ၵူတ်းဢူဝ်ႇၶေႇ ၼႆၶႃႈၼေႃႈ။ တေလႆႈပႂ်ႉၵမ်းၶႃႈၼႃႇ ဢၼ်ၼႆႉ ပႂ်ႉၵမ်းၵွၼ်ႇၶႃႈၼေႃႈ။ ၼႆႉၵေႃႈ တေလႆႈပႂ်ႉၵမ်းၼိုင်ႈၶႃႈၼႃႈ။ Please wait. ဢၼ်ၼႆႉၵေႃႈ ၸၼ်မႃးၸမ်ၸမ်လႆႈၼႆၶႃႈ။ ဢၼ်ၼႆႉၵေႃႈ ဢူဝ်ႇၶေႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၵေႃႈ ဢူဝ်ႇၶေႇ ၶဝ်ႈၵႂႃႇၼႆၶႃႈၼႃႈ။ ယဝ်ႉၵေႃႈ တဵၵ်းတီႈဝႃႈ သဵပ်ႉၶျဵင်ႇ တီႈၼႆႈၶႃႈၼေႃႈ၊ တီႈတၢင်းတႂ်ႈၼႆႉၶႃႈၼႃႈ။ ပိုပ်ႉ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ ၵႂႃႇတူၺ်းတူဝ်လိၵ်ႈလႆႈၼႆၶႃႈၼေႃႈ ၼႆၶႃႈ။ ဢၼ်ၶႃႈႁဝ်းတႅမ်ႈဝႆႉၼၼ်ႉၶႃႈၼႃႈ ၼႆၶႃႈ မွင်းဝၼ်း ဢီႈသင်ၼႆၶႃႈၼေႃႈ ဢၼ်ၼႆႉၶႃႈၼႃႈ ၼၢင်းၶမ်းၼွင်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် ၶႃႈႁဝ်းတႅမ်ႈသုတ်း ဢၼ်ၼႆႉၵေႃႈ တေပဵၼ်ၵေႃႉသုမ်းၼႆၶႃႈ တေပဵၼ်ၵေႃႉသုမ်းၽူႈၼုမ်ႇၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ဢၼ်ၼႆႉ မွင်းဝၼ်းၶွႆႈၶိုၼ်ႈယူႇၼႆၶႃႈၼေႃႈ ၼၢင်းၶမ်းၼွင်ႉၼႆၶႃႈ။ ဢၼ်ၼႆႉၵေႃႈ ၸိုဝ်ႈၽဵင်း ၸိုဝ်ႈၾူဝ်ႇတိူဝ်ႇ တီႈဢၼ်ႁဝ်းၶႃႈသႂ်ႇၼၼ်ႉ ၸိူင်ႉႁိုဝ်ၵေႃႈ ဢၢၼ်ႇလႆႈၵူႈဢၼ်ယဝ်ႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၵႂႃႇသႂ်ႇၾွၼ်ႉမၼ်းထုၵ်ႇၼႆၶႃႈၼႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၵႃႈၼႆႉၵူၺ်းၼႆၶႃႈၼေႃႈ။ ဝၼ်းၼႃႈမႃးၵေႃႈ သင်ၸိူဝ်ႉဝႃႈမီးသင်ၼႆၵေႃႈ တေဢဝ်ၶိုၼ်ႈမႃးမႂ်ႇ ႁႂ်ႈပီႈၼွင်ႉၶဝ်လႆႈတူၺ်း လႆႈပဵၼ်ၽွၼ်းလီၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ထုၵ်ႇၸႂ် ၵျိူၵ်ႈၸႂ်ဝီႇတီႇဢူဝ်ႇၶွင်ၶႃႈႁဝ်းၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ ၵူတ်း သပ်ႉသၶရၢႆႉ ပၼ် ဝီႇတီႇဢူဝ်ႇၶွင်ၶႃႈႁဝ်း ၵူတ်းတိတ်းတၢမ်းတၢင်းတႂ်ႈမၼ်းၼႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။